မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 6 လိူၼ်ထီႉ 1 ပီၵလဵတ်ႈ 2019 ၶႃႈ။ ပီတႆးၶႃႈ 2114 ၼီႈၼႆႉၼေႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်းၼႆႉၼေႃႈ 35 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢဝ်ၼႃႈပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉ ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ႁူဝ်ပဝ်ႈလူင်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းယွတ်ႈသိုၵ်းၼႆႉၼေႃႈ ၵေႃႈဢွၵ်ႇၶၢဝ်းတၢင်းၼႆႉၼေႃႈ တီႈလႆႈတႆးလႅင်း ၶိုၼ်ႈမႃးတၢင်းဝဵင်းၵဵင်းမႆႇၼႆႉၼေႃႈ ယဝ်ႉၵေႃႈ ၵႂႃႇထိုင် ၵႂၢင်းႁိူဝ်းမိၼ်ၼႆႉၼေႃႈ တီႈတႃႈၶီႈလဵၵ်း ၶၢဝ်းယၢမ်း 12 မူင်းပၢႆၶႃႈ ပီႈၼွင်ႉၽူႈပၼ်ႁႅင်း။ ၸွမ်သိုၵ်းလူင်ယွတ်ႈသိုၵ်းၼႆႉၵေႃႈ ၶိုၼ်ႈၶိူင်ႈမိၼ်ၼႆႉၼေႃႈ တီႈၵႂၢင်းႁိူဝ်းမိၼ်တႃႈၶီႈလဵၵ်းသေလႄႈ လိူၼ်တၢင်း ၵႂႃႇတီႈၼေႇပျီႇတေႃႇၼႆႉၼေႃႈ ပိူဝ်ႈတႃႇ ၵႂႃႇၶိုၼ်ႈပၢင်ၵုမ်ၼႆႉၼေႃႈ PPST ၼႆႉၼေႃႈ။ ၼႆႉၵေႃႈ တေမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းမူတ်းမီးဝႆႉယူႇ 10 ၸုမ်းၼႆႉၼေႃႈ တေႁဵတ်းပၢင်ၵုမ် PPST တီႈၼေႇပျီႇတေႃႇၼႆႉၼေႃႈ။ ယဝ်ႉၵေႃႈ မိူၼ်ၼင်ႇ ႁူဝ်ပဝ်ႈလူင်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်း ၸဝ်ႈယွတ်ႈသိုၵ်းၼႆႉၵေႃႈ မိူၼ်ၼင်ႇလႆႈလၢတ်ႈဝႆႉၼႆႉ ၼႂ်းလၢႆးၵၢၼ်မႄႈႁၵ်ႉၽွမ်ႉၸႂ်ၼၼ်ႉၼႆႉၼေႃႈ ၵေႃႈမီးယိူင်းဢၢၼ်း တေႁူပ်ႉထူပ်းပႃး ၽူႈၵိူဝ်းၵုမ်ၸိုင်ႈမိူင်းၼႆႉၼေႃႈ ၼၢင်းဢွင်ႇသၢၼ်းသူႉၵျီႇ လႄႈ ႁူပ်ႉထူပ်းပႃး ၸွမ်သိုၵ်းသိၵ်ႉၼႆႉၼေႃႈ မိၼ်းဢွင်ႇလၢႆႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီထႅင်ႈလွင်ႈၼိုင်ႈၼႆႉၼေႃႈ။ ၶၢဝ်ႇလီတွၼ်ႈတႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉတႆးၶႃႈၼႆႉၼေႃႈ ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉမိူင်းၸိုင်ႈတႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈ ယိၼ်းၸူမ်းၸွမ်းၼႆႉၼေႃႈ တီႈဢၼ်ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ လႆႈၵႂႃႇၶိုၼ်ႈႁွတ်ႈ ၽႅဝ်ဝႆႉတီႈၼေႇပျီႇတေႃႇၼႆႉၼေႃႈ ၵေႃႈပိူဝ်ႈတႃႇဢုပ်ႇဢူဝ်းလွင်ႈ ပၢင်ၵုမ်ၼႆႉၼေႃႈ PPST ၼႆႉၼေႃႈ ၵေႃႈၵဵဝ်ႇၵပ်းလူၺ်ႈလွင်ႈ ၶၵ်ႉၵၢၼ်ငမ်းယဵၼ်ၼႆႉၼေႃႈ ဝႃႈ ဢုပ်ႇပၼ်ႁႂ်ႈမၼ်းပေႃး ၼႄၼမ်ႉၼႄတူဝ်လႆႈၼႆႉၼေႃႈ ႁႂ်ႈမၼ်းမီးၶေႃႈတူၵ်းလူင်းၵၼ်ၵႂႃႇၼႆႉၼေႃႈ ဝႃႈ ၶၵ်ႉၵၢၼ်ငမ်းယဵၼ်ၼၼ်ႉ ၵႂႃႇထိုင်လႂ်ၽွင်ႈယဝ်ႉၼႆႉၼေႃႈ။ ၵေႃႈၶၢဝ်းတၢင်း 4 ပီပၢႆယဝ်ႉၼႆႉၼေႃႈ 4 ပီ 5 ပီယဝ်ႉၼႆႉၼေႃႈ တီႈဢၼ် တပ်ႉသိုၵ်းၸိုင်ႈတႆး RCSS လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ တီႈဢၼ်လူင်းလိၵ်ႈၶူႈမၢႆၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်းၼႆႉၼေႃႈ NCA ၼႆႉၼေႃႈ ၵေႃႈ ႁႃႈတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇပႆႇမီးသင်ၶိုပ်ႈၼႃႈၵႂႃႇ သေလွင်ႈသေပိူင်ၼႆႉၼေႃႈ တိုၵ်ႉယူႇဝႆႉတီႈၵဝ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူႈမူႇၵူႈၸုမ်းၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈလီၼႆႉၼေႃႈ ဢၼ်ၼႆႉၶႃႈ တင်း 10 ၸုမ်းၼႆႉၼေႃႈ ၵေႃႈ တိုၵ်ႉၶတ်းၸႂ်ၵၼ်ယူႇၼႆႉၼေႃႈ ဝႃႈ ႁႂ်ႈၶၵ်ႉၵၢၼ်ငမ်းယဵၼ်ၼၼ်ႉ ႁႂ်ႈမၼ်းလီသေဢွၼ် တွၼ်းမႃးသေၵဝ်ႇၼႆႉၼေႃႈ ႁႂ်ႈမၼ်းလီမႃးသေၵဝ်ႇၼၼ်ႉ ႁႂ်ႈမၼ်းၽေႃႇၼမ်ႉၽေႃႇတူဝ်လႆႈ ဝႃႈလွင်ႈၵၢၼ်ၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ NCA ၼႆႉၼေႃႈ ဝႃႈႁႂ်ႈမၼ်း ၼႄၼမ်ႉၼႄတူဝ်မၼ်းလႆႈၼႆႉၼေႃႈ။ ဢၼ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်း 10 ၸုမ်းၼႆႉၵေႃႈ ဢၼ်တီႈဢၼ်ပႃး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ပႃးၸုမ်းၼိုင်ႈၼႆႉၼေႃႈ ၵေႃႈတိုၵ်ႉၶတ်းၸႂ်ယူႇတႄႉတႄႉဝႃႈဝႃႈၼႆႉၼေႃႈ တႃႇတေဢုပ်ႇဢူဝ်းၵၼ်တင်း ၽၢႆႇတပ်ႉသိုၵ်းမၢၼ်ႈလႄႈတင်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ တေႁဵတ်းပၢင်ၵုမ်ၵၼ်ထႅင်ႈတီႈၼေႇပျီႇတေႃႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇၶေႃႈထီႉသွင်ၼႆႉ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵႃးပိၼ်ႈၼႆႉၼေႃႈ တီႈမိူင်းပွၼ် လွႆလႅမ်ၼႆႉၼေႃႈ။ ဢၼ်ၼႆႉၵေႃႈ မွင်ႈၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉတၢႆမၢတ်ႇၸဵပ်းၵႂႃႇၸွမ်း ၵႃးပိၼ်ႈ ပွၵ်ႈၵမ်းၼႆႉၼႆႉၼေႃႈ ႁဝ်းၶႃႈမႃးဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၶႃႈ။ မိူဝ်ႈဝၼ်းထီႉ 5 လိူၼ်ထီႉ 1 ၼႆႉၼေႃႈ 2020 ၼႆႉ ယၢမ်းဝၢႆးဝၼ်း မွၵ်ႈ 4 မူင်းၶိုင်ႈၼၼ်ႉၼႆႉၼေႃႈ ၵႃးလူင် 12 လေႃႉ ပိၼ်ႈၶႂမ်ႈတူၵ်းႁူၺ်ႈၼႆႉၼေႃႈ ၼႂ်းၵႄႈမိူင်းပွၼ် လွႆလႅမ်ၼႆႉၼေႃႈ ၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း။ ႁွင်ႈၵၢၼ်ၽၢႆႇၶႄၾႆး ၸႄႈဝဵင်းလွႆလႅမ် မႃးပိုၼ်ၽၢဝ်ႇဝႆႉဝႃႈ ၵႃးလူင် 12 လေႃႉ ဢၼ်ပိၼ်ႈတူၵ်းႁူၺ်ႈၼႆႉ ယွၼ်ႉပရဵၵ်ႉမၼ်းၶၢတ်ႇ ၵူၼ်းၸွမ်းမီးၸဵတ်းၵေႃႉ တၢႆသၢမ်ၵေႃႉ မၢတ်ႇၸဵပ်းသီႇၵေႃႉၼႆႉၼေႃႈ။ ၵူၺ်းၵႃႈ ဢၼ်မၢတ်ႇၸဵပ်းၼၼ်ႉၼႃႇ ဢမ်ႇထိုင်တီႈလႆႈမႆႈၸႂ်ဝႃႈၼႆၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉ ၸဝ်ႈၼႃႈတီႈၽၢႆႇၸွႆႈထႅမ်ၵူၼ်း လႆႈၵႂႃႇဢဝ်တူဝ်ၵူၼ်းမၢတ်ႇၸဵပ်းလႄႈ ၵူၼ်းလူႉတၢႆ ၸိူဝ်းၼၼ်ႉၼႃႇ မႃးသေ သူင်ႇႁူင်းယႃလွႆလႅမ်မူတ်းယဝ်ႉဝႃႈၼႆၼႆႉၼေႃႈ။ ၼႆႉၵေႃႈ မွင်ၸႂ်ၸွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆးၸိုင်ႈတႆးၶႃႈ တီႈဢၼ်မႃးလူႉတၢႆမၢတ်ႇၸဵပ်း ၸွမ်းၵႃးပိၼ်ႈၼႆႉၼႆႉၼေႃႈ။ ၵႃးပိၼ်ႈၼႆႉ ယူႇတီႈၵႄႈၵၢင်မိူင်းပွၼ်လႄႈ လွႆလႅမ်ၼႆႉၼေႃႈ။ ပဵၼ်ၵႃး 12 လေႃႉၶႃႈ ပီႈၼွင်ႉၽူႈပၼ်ႁႅင်း။ သႃႁဵတ်ႇမၼ်းတႄႉၵေႃႈ ယွၼ်ႉဝႃႈ ပရဵၵ်ႉမၼ်းၶၢတ်ႇၼႆႉၼေႃႈ။ ၼႆႉၶႃႈ ပရဵၵ်ႉမၼ်းၶၢတ်ႇၼႆႉၵေႃႈ ဝူၼ်ႉတူၺ်းႁႃႉလႄႈၼေႃႈ သင်ဝႃႈပရဵၵ်ႉမၼ်းၶၢတ်ႇၵေႃႈ မၼ်းတေပဵၼ်ၸိူင်ႉႁိုဝ်ၼႆႉၼေႃႈ။ တီႈၵူဝ်တႄႉတႄႉၶႃႈ ဢမ်ႇဝႃႈလူတ်ႉၶိူင်ႈ ဢမ်ႇဝႃႈလူတ်ႉၵဵင်ႇ ဢမ်ႇဝႃႈၵႃးႁူၵ်းလေႃႉ 10 လေႃႉၼႆႉၼေႃႈ သင်ဝႃႈပရဵၵ်ႉမၼ်းၶၢတ်ႇၼႆ ဢမ်ႇၵိုတ်းယဝ်ႉၶႃႈ။ ပဵၼ်ၵႃးသင် ပဵၼ်လူတ်ႉသင်ၼႆၵေႃႈ ဢမ်ႇၵိုတ်းဢမ်ႇလိူဝ်ယဝ်ႉၼႆႉၼေႃႈ။ တိုၼ်းတေလႆႈမီးၵူၼ်းမၢတ်ႇၸဵပ်းလႄႈ လူႉတၢႆၼႆႉၼေႃႈ ဢၼ်ၼႆႉၶႃႈ။ တႄႉႁဝ်းၶႃႈၵေႃႈ ပွင်ၵၼ်လႆႈယူႇၼႆႉၼေႃႈ။ ၵွၼ်ႇႁဝ်းၶႃႈတေဢွၵ်ႇၶၢဝ်းတၢင်း မႄးၵႃးႁဝ်းၶႃႈ လီလီငၢမ်းငၢမ်း ဢၼ်လႂ်မၼ်းဢမ်ႇလီၼႆၵေႃႈ လူဝ်ႇလႆႈမႄး၊ ဢၼ်လႂ်မၼ်းဢမ်ႇလီၵေႃႈ လူဝ်ႇလႆႈပဵၼ်ႇၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ၵၢၼ်ၵႂႃႇတႃႈၵႂႃႇတၢင်း ဢမ်ႇၸႂ်ႈလွင်ႈလဵၼ်ႈၼႆႉၼေႃႈ။ ပေႃးပဵၼ်ၸိူင်ႉၼႆမႃး ဢမ်ႇၸၢင်ႈႁႂ်ႈၸွႆႈၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ။ ဝႃႈၽႂ်ၽူႈလႂ်ၵေႃႈလီၼႆႉၼေႃႈ ၵွၼ်ႇႁဝ်းၶႃႈတေဢွၵ်ႇၶၢဝ်းတၢင်း ႁဝ်းၶႃႈလူဝ်ႇလႆႈတူၺ်းလူတ်ႉတူၺ်းၵႃးႁဝ်းၶႃႈလီလီၶႃႈ။ ပရဵၵ်ႉမၼ်းၶႅမ်ႉယူႇၶႃႈႁႃႉ မိူၼ်ၼင်ႇ ၼမ်ႉမၼ်းၶိူင်ႈမၼ်းၵေႃႈ လူဝ်ႇလႆႈပဵၼ်ႇပၼ်ၼႆႉၼေႃႈ။ ႁဝ်းၶႃႈလူဝ်ႇတူၺ်းႁႂ်ႈမၼ်းလီလီငၢမ်းငၢမ်းၶႃႈ ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ လူတ်ႉႁဝ်းၵႃးႁဝ်းၼႆႉၼေႃႈ ပေႃးႁဝ်းၶႃႈႁၵ်ႉမၼ်း ႁဝ်းၶႃႈၵေႃႈ တေလွတ်ႈၽေးၼႆႉၼေႃႈ ႁဝ်းၶႃႈတေပွတ်ႇၽႆးၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇလွမ်ဢမ်ႇတူၺ်း ဢၼ်ၼႆႉၶႃႈ ပဵၼ်ပၼ်ႁႃမိူၼ်ၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ လူဝ်ႇၶီႇၵေႃႈၶီႇၵႂႃႇႁႄၼႆႉၼေႃႈ ဢမ်ႇလွမ်ဢမ်ႇတူၺ်းဝႃႈ ပရဵၵ်ႉမၼ်းလီယူႇႁႃႉ ၼမ်ႉမၼ်းၶိူင်ႈမၼ်းလီယူႇႁႃႉၼႆႉၼေႃႈ။ ၸင်ႇဝႃႈ ၵူႈၸိူဝ်ႉၵူႈလွင်ႈၼႆႉ ႁဝ်းၶႃႈလူဝ်ႇလႆႈ မႄးလီလီၼႆႉၼေႃႈ ၵွၼ်ႇႁဝ်းၶႃႈတေဢွၵ်ႇၶၢဝ်းတၢင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်မႃးလႆႈလူႉလႆႈတၢႆၼႆႉၼေႃႈ ယွၼ်ႉၵႃးပိၼ်ႈၼႆႉ ၵႄႈၵၢင်မိူင်းပွၼ်လႄႈ လွႆလႅမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်မွင်ၸႂ်ၸွမ်းတႄႉတႄႉၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ မႃးလိုၵ်ႉဢိတ်းၼိုင်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ တေၼွၼ်းၵၼ်ယဝ်ႉၼႆႉၼေႃႈ ဝူၼ်ႉဝႃႈၼႆႉၼေႃႈ မၢင်ၵေႃႉမၢင်ၵူၼ်းၵေႃႈ တေဢမ်ႇပႆႇၼွၼ်းၼႆႉၼေႃႈ။ ၵႃႈၸၢႆးၼုမ်ႇတႄႉၵေႃႈ ၼွၼ်းလိုၵ်ႉၼႆႉၼေႃႈ ၵေႃႈပႆႇၼွၼ်းၶႃႈ။ ၼွၼ်းလိုၵ်ႉၵွပ်ႈသင်ၼႆ မိူဝ်ႈၼႆႉ ၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈ ၵႂႃႇလႄႇငၢၼ်းလူႉၼၢဝ်မႃးၶႃႈ။ ငၢၼ်းလူႉၼၢဝ်တီႈ ၸမ်သၼၢမ်ၵီႇလႃး 700 ပီၼႆႉၶႃႈၼေႃႈ ၵေႃႈ ၸပ်းၵၼ်တင်းသႃလႃးၵၢင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ၵဵင်းမႆႇၼႆႉၵေႃႈ ၵႂႃႇၵၼ်ၼမ်တႄႉတႄႉၼႆႉၼေႃႈ။ ဢေႃႈၶႃႈ ၵႃႈၶဝ်ႈမၼ်းၵေႃႈ ဢမ်ႇလႆႈသဵင်ႈၼႆႉၼေႃႈ ပီၼႆႉၶႃႈၼေႃႈ ၵေႃႈ လႆႈဝႃႈ ၵႃႈမီးယူႇထႅင်ႈပီၼိုင်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ သင်ဝႃႈပႆႇလႆႈမႃးငၢၼ်းလူႉၼၢဝ်ၼႆႉၵေႃႈ မႃးလႄႇၵၼ်လႆႈၶႃႈ ယူႇၸပ်းသႃလႃးၵၢင်ၼႆႉၶႃႈၼေႃႈ ငၢၼ်းလူႉၼၢဝ်ၼႆႉၼေႃႈ။ ငၢၼ်းပိူၼ်ႈလိူမ်ႈတင်ႈတႄႇ ဝၼ်းထီႉ 30 ထၼ်းဝႃးၼႆႉၼေႃႈ ထိုင် ဝၼ်းထီႉ 11 ၼႆႉၼေႃႈ မၵ်ႉၵရႃးၶူမ်းၼႆႉၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 6 ၼႆႉၼေႃႈ လိူဝ်ၶၢဝ်းယၢမ်းယူႇထႅင်ႈ 5 ဝၼ်းၼႆႉၼေႃႈ ၵေႃႈ ငၢၼ်းလူၼၢဝ် ပရၸမ်ပီ 2563 ၼႆႉၼေႃႈ ၵေႃႈ တေမူတ်းသဵင်ႈၵႂႃႇၼႆႉၼေႃႈ ၼႂ်းဝၼ်းထီႉ 11 ႁႃႉ ပီႈၼွင်ႉၽူႈပၼ်ႁႅင်း။ သင်ဝႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းဝဵင်းၵဵင်းမႂ်ႇၼေႃႈ ၸိုင်ႈထႆး ဢမ်ႇဝႃႈယူႇဝႆႉတၢင်းလႂ်ၼႆၵေႃႈ သင်ဝႃႈပႆႇလႆႈမႃးလႄႇၵၼ်ၼႆၵေႃႈ ၶႂ်ႈမႃးလႄႇၵေႃႈ မႃးလႆႈၶႃႈ။ ဢေႃႈၶႃႈ ၵႃႈၶဝ်ႈမၼ်းတႄႉ ၾရီးၼႆႉၼေႃႈ ပီၼႆႉ ၵေႃႈလႆႈဝႃႈ ၵႂၢမ်းလီထႅင်ႈပီၼိုင်ႈၼႆႉၼေႃႈ ပဵၼ်ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈသဵင်ႈၵႃႈၶဝ်ႈၽၵ်းတူမၼ်းၼႆႉၼေႃႈ ၵူႈပွၵ်ႈၵူႈပီတႄႉၵေႃႈ တေသဵင်ႈယူႇ 20 ဝၢတ်ႇၼႆႉၼေႃႈ။ ပီၼႆႉတႄႉ ၵႃႈၶဝ်ႈတႄႉ ဢမ်ႇလႆႈသဵင်ႈၼႆႉၼေႃႈ ၵူၺ်းၵႃႈ တေသဵင်ႈၵႃႈၸွတ်ႇလူတ်ႉယူႇ 20 ဝၢတ်ႇၼႆႉၼေႃႈ ၼၼ်ႉၼႃႇၶႃႈ သဵင်ႈၵႃႈၸွတ်ႇလူတ်ႉၵူၺ်းၼႆႉၼေႃႈ။ တႄႇဝႃႈ ၵႃႈၶဝ်ႈတူၺ်းၼၵ်ႉလွင်ႉတႄႉၵေႃႈ တေသဵင်ႈယူႇထႅင်ႈၼႆႉၼေႃႈ။ သင်ဝႃႈဢမ်ႇၶဝ်ႈတူၺ်းၼၵ်ႉလွင်ႉၼႆၵေႃႈ ယူႇတၢင်းၼွၵ်ႈသေလႄႈ တူၺ်းၵူၺ်းၼႆၵေႃႈ ဢၼ်ၼႆႉၵေႃႈ ဢမ်ႇလႆႈသဵင်ႈငိုၼ်းယဝ်ႉၼႆႉၼေႃႈ။ ၶႃႈၸၢႆးယွတ်ႈၼုမ်ႇတႄႉၵေႃႈ ဢမ်ႇတၼ်းလႆႈတူၺ်းၼၵ်ႉလွင်ႉသင်ၼႆႉၼေႃႈ ၵွပ်ႈဝႃႈ 9 မူင်း 10 မူင်းၵေႃႈ ပွၵ်ႈမႃးၶိုၼ်း ထိုင်တီႈႁွင်ႈယဝ်ႉၼႆႉၼေႃႈ။ ၶႃႈၸၢႆးယွတ်ႈၼုမ်ႇတႄႉ ဢမ်ႇလႆႈတူၺ်းၼၵ်ႉလွင်ႉသင်ၶႃႈ ၵေႃႈလႄႇပွႆးလၢႆလၢႆၵူၺ်းၼႆႉၼေႃႈ ၵေႃႈ သိုဝ်ႉၶွင်ၵိၼ်ၶွင်ယမ်ႉသေလႄႈ ပွၵ်ႈမႃးၶိုၼ်း တီႈႁိူၼ်းတီႈႁေႃယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈငၢၼ်းလူၼၢဝ်ၼႆႉၼေႃႈ ပိူၼ်ႈလိူမ်ႈဝၼ်းထီႉ 30 ၼႆႉၼေႃႈ တေႃႇထိုင်ဝၼ်းထီႉ 11 ၼႆႉႁႃႉ ပီႈၼွင်ႉတႆးႁဝ်း တီႈဢမ်ႇလႆႈမႃးလႄႇၵၼ်ၼႆႉၵေႃႈ မႃးလႄႇႁႆႈၼႆႉၵေႃႈ မူၼ်ႈသိူဝ်းယူႇၼႆႉၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။